ယိၼ်းၸူမ်းထိုင်ၵူႈၵေႃႉ တီႈၶဝ်ႈမႃးပၼ်ႁႅင်း ၼင်ႇႁိုဝ် ၼင်ႇႁိုဝ်ၼႆႁႃႉ ၸိုင်ၵေႃႈၶႃႈ ၵူႈတွၼ်ႈတွၼ်ႈၼၼ်ႉ ႁႂ်ႈၵူတ်းလၢႆႉ ၵူတ်းသပ်ႉသၶရၢႆႉပၼ် လႄႈၵေႃႈ ၵူတ်းႁူဝ်ၶႃႈသေၵမ်းၶႃႈ။ တွၼ်ႈသုတ်းၵေႃႈ လပ်း ၼွၼ်းလပ်းမၼ်း။ ၵျွၵ်ႉလူင်း။ တူၼ်လႅင်းလူင်းယူႇ ဢမ်ႇမိူဝ်းႁႃလႄႈ တူၼ်လႅင်း။ ဢႃႈ သူတေၵႂႃႇလႂ်ၼႆႉ ၶႃႈၼႆႉၼႆႉ။ ဢိူဝ်ႈ ၵႂႃႇလႄႇတႄႉၵေႃႈ ၵမ်းၼႆႉတႄႉၵေႃႈ လုၵ်ႉမႃးဝႃႈ ထၢမ်ၵၼ်ယူႇၼၼ်ႉၼႄႇ။ ပေႃးမီးလိုၵ်ႉၵေႃႈလူးၼႃႇ ပေႃး 7-8 မူင်းဢႃႈ တိုၵ်ႉတေၵႂႃႇ။ ၵမ်းၼႆႉၵေႃႈ ၵမ်းၵေႃႈမႃးၶိုၼ်းၼၼ်ႉၵေႃႈ တႄႉၵေႃႈ ၵႂႃႇၵေႃႈ ယႃႇပေၵိၼ်ယႃႈ ၵိၼ်လဝ်ႈၼႃႇ။ ဢိူဝ်ႈ ၽူႈၼႆႉၵေႃႈ ၵူၼ်းယႂ်ႇ ယႂ်ႇၵၼ် ယႂ်ႇၵၼ်မူတ်းဢႃႈၼႆႉ လဵၵ်ႉလဵၵ်ႉၵေႃႈ မၼ်းၸႂ်ႈ။ ယႃႇပေမႃးလိုၵ်ႉ မႃးၸဝ်ႉၸဝ်ႉၼႃႇ။ ဢိူဝ်ႈ ၽူႈၵေႃႈ ၽူႈမႄႈ ၽူႈၵေႃႈ ၼႆၵေႃႈ မႃးဢဝ်လူး။ ဝႃႈလႄႈ ပေႃး ၼွၼ်းၼႆႉ ၼွၼ်းၼႆႉ ဢၼ်ၼႆႉ ဢိူဝ်ႈ ၼွၼ်းထႃႈၵွၼ်ႇၼႃႇ။ ႁႄႉ ဢႃႈ တႆးၵေႃႉ ႁဝ်းထူဝ်းႁႃတႄႇမိူဝ်ႈၸဝ်ႉၼႆႉ တိုၵ်ႉမႃးမိူဝ်ႈလဵဝ်ၼႃႇ။ ဢေႈ ၵဝ်လိုမ်း ၵူၼ်းယိင်း ၼွၼ်းၼႃႇ ၼွၼ်း ၼွၼ်းၵေႃႈ ၶိုၼ်းၼွၼ်းလပ်းၵေႃႈ လုၵ်ႉမႃးၶိုၼ်းၼၼ်ႉၼႃႇ။ ဢိူဝ်ႈ မွင်းတႄႉမွင်းဝႃႈၵေႃႈ ၸႂ်ဢမ်ႇပွင်ႇမႃးၼႆၼၼ်ႉၼႃႇ။ ဝၢၼ်ၵၼ်မႅၼ်ႈ လိုမ်းပီႈဢဝ်ၼႄၼွင်ႉဢိူၺ်း။ ဢိူဝ်ႈ လဵၼ်ႈၼၼ်ႉၼႃႇၼႆႉ။ ဢႃႈ တႄႉၵေႃႈ တႄႉၵေႃႈ မႃးလႄႇၵေႃႈ ဢိူဝ်ႈ ပၼ်ၼၼ်ၵေႃႈ မႃးလိုၵ်ႉၼႃႇမေႃႈ။ ဢဝ်ယႃႈၼႃႇ။ ဢႃႈ မႄႈၵေႃႈ ယႃႇပေၵိၼ်ယႃႈၵိၼ်လဝ်ႈၼႃႇဝႃႈ။ ဢၢႆႈ ဢၼ်ၼႆႉဢဝ်လႄႈ။ ဢဝ်ႁႃႉၼႆႉႁႃႉ ဢမ်ႇလိူဝ်ၵေႃႈမႄႈဝႃႈ။ ဢိူဝ်ႈ ပၼ်ၼၼ်ၵေႃႈ မႄႈလၢတ်ႈဝႃႈၸိူင်ႉႁိုဝ်ၵေႃႈ ယႃႇပေၵိၼ်ယႃႈ ၵိၼ်လဝ်ႈၼႃႇ။ မႄႈလၢတ်ႈဝႃႈ ယႃႇပေၵိၼ်ယႃႈ ၵိၼ်လဝ်ႈၼႃႇၼႆ။ ဝႃႈ ဢဝ်ဝႃႈ ၵိၼ်လဝ်ႈၼႃႇ။ မၼ်းဝႃႈၵိၼ်လဝ်ႈလႄႈဝႃႈ။ ၵိၼ်လဝ်ႈလၢႆၼၼ်ႉၼႃႇၼေႃႈ။ ဢိူဝ်ႈ ယႃႇပေၵိၼ်ယႃႈ ၵိၼ်လဝ်ႈလႄႈ မၼ်းလၢတ်ႈၼႆႉ မၼ်းသင်ႇၼႆႉ။ ဢိူဝ်ႈ ၵႂၢမ်းၼႆႉ ဝႃႈၼၼ်မႃး မႃး လေႃးၵႅဝ်ႈ။ ဢႃႈ ႁၵ်ႉမေးပေၸႂ်။ ဢိူဝ်ႈ မေးၼႆႉမၼ်းၸၢတ်ႈပၢၼ်ၵူၼ်းႁဝ်းၼႃႇ။ ၼႆႉ ႁဝ်းႁၵ်ႉမေးႁဝ်းၼႆႉ ႁၵ်ႉၽႂ်ၼႆႉ။ ၶၼၢတ်ႈပေႃႈမႄႈႁဝ်း မႃးၶႂ်ႈလႆႈႁဝ်း မၼ်းလဵင်ႉမႃး မၼ်းမႃးၸၢင်ႈႁဵတ်းႁိုဝ်ႁဝ်း လဵင်ႉၵႂႃႇႁဵတ်းၼႆလူး။ ယူႇယူႇ မၼ်းထွမ်ႇၵေႃႈမႄႈဢႃႈ။ ဢမ်ႇလႆႈထွမ်ႇ ပိူၼ်ႈဝႃႈၼပ်ႉထိုဝ်ၵၼ်ၼႃႇ။ ယူႇၸွမ်းၵၼ် ဢေႃႈ ပီမိူင်းႁိုင်ၵေႃႈ မၼ်းၵေႃႈ ဢမ်ႇၶႂ်ႈလိူဝ်ၵႂၢမ်းမႃးၵေႃႈ ၼၼ်ႉလႄႈ။ ယၢင်ႇမဝ်ႁႃႉ တႄႉ ၶေႃႈၵႂၢမ်းၼႆႉ ႁဵတ်းၼေႃႈ ပွၵ်ႈၵူၼ်းၼႃႇ ၵႆႉႁွင်ႉၵႂၢမ်းၼႆႉ။ ဢိူဝ်ႈ မၼ်းလိူဝ်ၵႂၢမ်းမႃး ၵႂၢင်လႆႈမူတ်းဢႃႈ ႁူဝ်ဝႃႈ ႁွင်ႉၼႆႉၵေႃႈ ႁူဝ်ၼႃႇ။ တူဝ်လႄႈ လႆႈႁူပ်ႉထူပ်းသူ ၵိုင်ႇၵၢင်ႇဝၢၼ်ၸႂ်ႁဝ်းမဝ်ၸေႃး။ ၼႆႉ ၶိုၼ်ႈထႅင်ႈ ၶိုၼ်ႈသဵင်ၼႆႉ ၶိုၼ်ႈထႅင်ႈ ၶိုၼ်ႈထႅင်ႈဢိတ်းၵွၼ်ႇ။ တေလႆႈၶိုၼ်ႈတႄႉၼႃႇ။ ဢေႃႈ ၶဝ်တေလႆႈၶိုၼ်ႈတႄႉမႃး ဢၢႆႈၼႃႇ။ ဢူဝ်ႈ ၼၵ်းၼႃႇ ယၢဝ်းၼႃႇဝႃႈ။ ဢေႃႈ မႃး မႃး ၼႆႉ မႃး တႆးၵေႃႉ ဢၼ်ၼႆႉ ၵၢၼ်ၵေႃႈ ငၢၼ်းၵေႃႈ လႆႈလီၵႂႃႇမိူင်းၼွၵ်ႈမႃးၼႆႉ ၵႄႇၽိတ်း ဢေႈ ၵၢၼ်ၼၼ်ႉၼႃႇ ၸုၵ်းတႅၼ်းမႆႉသင်ႇထူဝ်ႇ ဢေႈ မၼ်းၸႂ်ႈ ၶႂ်ႈႁဵတ်းဢဝ်လႆႈ။ ႁဵတ်းႁႂ်ႈ ႁဵတ်းႁႂ်ႈ ၵၢၼ်လၢင်ႉဝၢၼ်ႇ မိုဝ်းၵေႃႈၼႆႉၵေႃႈ လၢင်ႉဝၢၼ်ႇ လၢင်ႉလီၼႃႇ ၵၢၼ်လၢင်ႉဝၢၼ်ႇလႄႈ ဝၢၼ်ႇဝႃႈ ၵဝ်ၵႂႃႇမိူင်းမၼ်း ၵေႃႈပဵၼ်ဝႆႉၸႃႉ ဝႆႉၸႃႉ ဢိူဝ်ႈ ဝႆႉၸႃႉ ဝႆႉၸႃႉၼႆႉ မိူၼ်ႁိုဝ်ဝႃႈ ဝႆႉၸႃႉ ဝႆႉၸႃႉ ၵေႃႈပိူၼ်ႈၵိၼ်ၼႆႉ ၵေႃႈၵဵပ်း ဝႆႉၸႃႉၼႃႇ ၵေႃႈၵိၼ်ၶိုၼ်းၼႃႇ ၵေႃႈဝႆႉၸႃႉ ဝႆႉပီး ၼႆႉ ဝႆႉယၢင်ႇပီးဢႃႈ ပီးပွႆးၼႃႇ ဝႆႉ မႄႈမဝ်ၼႃႇၼၼ်ႉ မိူဝ်ႈလႅဝ်ဢႃႈ မိူဝ်ႈလဵဝ် မၼ်းတဵင်ႈၶိုၼ်းယဝ်ႉၼႃႇ 12 မူင်း ဢိူဝ်ႈ ၵေႃႈလႆႈမိူဝ်းၼႃႇ မိူဝ်ႈၵႆႈမႄႈၵေႃႈဝႃႈ ယႃႇပေၵိၼ်ယႃႈ ႁႂ်ႈၵိၼ်လဝ်ႈ။ ဢိူဝ်ႈ ၵေႃႈမိူဝ်ႈၵေႃႈၵိၼ်လဝ်ႈလူး။ ၵေႃႈဝႃႈၵိၼ်လဝ်ႈလူး။ ၵေႃႈမႃးၸႃႉၼႃႇ။ ၸွင်ႇၵဝ်ထွမ်ႇၵႂၢမ်းမႄႈ။ ဢိူဝ်ႈ ထွမ်ႇဢႃႈ။ ဢိူဝ်ႈ ၵမ်းၼႆႉမႄႈၵေႃႈသင်ႇထႅင်ႈဝႃႈ ယႃႇပေမိူဝ်းလိုၵ်ႉ မိူဝ်းၸဝ်ႉၸဝ်ႉ ၶဝ်တေမိူဝ်းယၢင်ႇၶီႈၼႆႉ ဢူဝ်ႈလႃႇၶဝ်ဢိူဝ်ႈ။ ဢိူဝ်ႈ ပိူၼ်ႈဝႃႈၵိၼ်တေႃႇႁႅင်းၼႆႉမႃး။ ဢိူဝ်ႈ ဝႃႈမႃး မိူင်းလႅင်း ၸဝ်ႉ မိူဝ်းၵိၼ်တေႃႇ။ ဢိူဝ်ႈ ၼၼ်ႉၼႃႇ မိူင်းလႅင်းဢႃႈ တႃႇတေႁဵတ်း မႂ်းမွင်းမႂ်းလၢတ်ႈၽိူမ်ႉမူတ်းယဝ်ႉ သြႃႇဢိူၺ်း။ ပိူၼ်ႈၼၼ်ႉ မႂ်းႁွင်ႉၼႆၵေႃႈ ဝႃႈ ၵဝ်ၵေႃႈ မိူင်းလႅင်း ၵဝ်ၵေႃႈ မိူင်းလႅင်း ၵဝ်လႆႈၽၢၵ်ႇၼႆ ၵဝ်ၵေႃႈ မိူင်းလႅင်းၼႆ။ ဢေႃႈ။ မဝ်းလီဝႃႈ။ မဝ်း မိူဝ်ႈၽုၵ်ႈၵၢင်ၼႂ် ၸဝ်ႈ 5 မူင်းဢႃႈ ပၼ်မိူဝ်းဢႃႈ။ မဵဝ်းလႂ်ၼႆႉ 5 မူင်း မီးဝႃႈ ယႃႇပေမႃးလိုဝ်း မိူဝ်ႈၸဝ်ႉၸဝ်ႉမီးမၼ်းဝႃႈ။ ပေႃးၼၼ်ၵေႃႈ မိူဝ်ႈလဵဝ်ၵေႃႈ 12 မူင်း ၵေႃႈ 1 မူင်းၵေႃႈ ၵၢင်ၼႂ်ၸဝ်ႉၼႃႇ ဝႃႈ ဢိူဝ်ႈ ၸဝ်ႉၸဝ်ႉ။ ဢိူဝ်ႈ ၼၼ်ႉၼႃႇ ၶိုၼ်ႈဢိတ်းၼႃႇ။ လႆႈၼႆႉ မဝ်းၼႃႇၼၼ်ႉ။ တိုၼ်ႇ တိုၼ်ႇ ဢၢႆႈ တိုၼ်ႇ တိုၼ်ႇ။ လုၵ်ႉ လုၵ်ႉ။ ဢူဝ်း သဵင်ႁဵတ်းလႄႈ။ ဢိူဝ်ႈ လုၵ်ႉ လုၵ်ႉ လုၵ်ႉ။ 1 မူင်းၼႃႇ မႃးလႄႈ မိူဝ်ႈၸဝ်ႉၸဝ်ႉ။ ၼႆႉလဝ်ႈ ၼႆႉလဝ်ႈၼႆ။ 1 မူင်းၼႃႇ ၶဝ်မႃးၵိၼ်ၼႃႇ။ မႃး ဢဝ်မႃး မူတ်းယဝ်ႉ ၵေႃႈမူတ်းယဝ်ႉ မိူဝ်း။ ဢဝ် ပႅင်ႇ ပႅင်ႇ ၵေႃႈလႆႈပၼ်မိူဝ်းယဝ်ႉ ၶႂ်ႈဢဝ်မိူဝ်း ၵေႃႈၶႂ်ႈလိုမ်းတၢင်းၼႆႉ ၵေႃႈလႆႈပၼ်မိူဝ်းဝႆႉ။ မီးတႄႉႁႃႉ။ မီးဝႆႉ။ ဢိူဝ်ႈ ၼႆႉ ဢဝ်မိူဝ်းလိုမ်းတၢင်းၼႆႉ ၵၢင်ၼႂ် ဢဝ်မိူဝ်း။ ဢိူဝ်ႈ ၼႆႉၵႄႈ ဢဝ်မိူဝ်း။ မဝ်း မဝ်းလဝ်ႈၵေႃႈမဝ်း မဝ်းႁၵ်ႉၵေႃႈမဝ်း ၵူၼ်း တင်းမူၼ်ႈသိူဝ်းတင်း မဝ်းမႅဝ်းၵိၼ်ၸႂ် သဵင်လႅပ်ႈၽႃႇတြႃးဝႆႉ။ ႁိူၺ်း ဢၼ်ပိုတ်ႇတဵၼ်းၼႆႉ ၵဝ်ၵိၼ်မိူဝ်းၸွမ်းတၢင်း။ ဢၢႆႈ ၽူမ်မႃးၵေႃႈ ပိုတ်ႇၼႃႇ။ ဢိူဝ်ႈ ပိုတ်ႇတဵၼ်း ၼႃႇ ၵေႃႈပိုတ်ႇၼႃႇ။ မိုဝ်းတႄႉ မိုဝ်းတႄႉ ယဝ်ႉၼႃႇ။ ဢိူၺ်း။ မႂ်းဝႃႈတေၵိၼ်ၵၢင်ၼႂ်လႃႇ မႂ်းဝႃႈတေထွၼ်ၼႆလႃႇႁႃႉ မႂ်းဢမ်ႇၵိၼ်မိူဝ်ႈလဵဝ်လႃႇ။ ဢၼ်ၼၼ်ႉၼႃႇ။ ဢူၺ်း တႅင်းၵူႈလင်ဢိူၺ်း မႂ်းမဝ်း ၵဝ်တႅင်းသူပ်းမႂ်း။ မႂ်းမဝ်း မႂ်းယူႇလီ။ ဢၼ်ၼႆႉ မႂ်းမဝ်းဢႃႈ။ ဢဝ်ဝၢၼ်ႈသူပ်းမႂ်းၼႃႇ ၼၼ်ႉ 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 ၼၼ်ႉ။ ဢၢႆႈမႄႈပွတ်းဢႃႈ ၵူႈလင် ဢၢႆႈမႄႈ။ ဢဝ်ဝၢၼ်ႈသူပ်းမႂ်းၼႃႇ သူပ်းမႂ်းလဵၵ်ႉၼႃႇလူး။ မႂ်းမဝ်း သူပ်းၵဝ်ၵႂၢင်ႈဢႃႈ ဢႃႈ။ ၵဝ်ဢမ်ႇလႆႈဝႃႈမဝ်း မႂ်းမဝ်း။ မႂ်းမဝ်း ၵဝ်မဝ်း မႂ်းမဝ်း။ မႂ်းမဝ်း ၵဝ်မဝ်း မႂ်းမဝ်း မဝ်း။ ၶိူဝ်းယႃႇထဵင်ဢႃႈ လႄႈ ၶိူဝ်းမဝ်းၼႃႇ။ ဝႃႈႁဝ်းမဝ်းဢႃႈတူၺ်း။ မၼ်းၵေႃႈ မၼ်းမဝ်း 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 မၼ်းမဝ်း။ မိူဝ်းလႂ် မိူဝ်းလႂ် ပေႃးၼၼ် ၵိၼ်ၼင်ႇၵၼ် ၵိၼ်ၼင်ႇၵၼ်။ ဢိူဝ်ႈ မိူဝ်းလီလူး။ ၵဝ်ဢမ်ႇၸႂ်ႈလုၵ်ႈ ၵဝ်မႃးၵွၼ်ႇတႆးၵေႃႉ ၵဝ်ၽိတ်းႁႃႉ ၵဝ်ၽိတ်းႁႃႉ။ မၼ်းၽိတ်း ဢိူဝ်ႈ မၼ်းၽိတ်းၵေႃႈ။ မိူဝ်ႈလႂ်လႂ်ၼႃႇ ၸၢႆးဢိူၺ်း။ ဢၢႆႈၼႆႉ ပီႈၼႃႇ မွၵ်ႈပႆသၢဝ်။ မီးမႅၼ်ႈလဵင်ႉလီၼႃႇလႄႈ။ ၵူႈမႄႈ ၵဝ်လုၵ်ႉလႆႈ မႂ်းတဵၵ်းၵဝ် ၵဝ်လုၵ်ႉလႆႈၼႆ။ ၵဝ်လႆႈတဵၵ်းမႂ်း ၵဝ်ဢုမ်ႈမႂ်းၼၼ်ႉ ၵဝ်လၢတ်ႈမႂ်း။ မႂ်းလူဝ်ႇမႃးယိပ်းၵဝ်ဢႆႈ။ ၸႂ်ႈ ပိူၼ်ႈႁၵ်ႉၵၼ်ၼႃႇ။ လႆႈၼေႃႈ။ ဢိူဝ်ႈ ဢဝ်မိုဝ်းဝႆႉ ဢဝ်မိုဝ်း မိုဝ်းလွႆးလွႆးၼႃႇ။ မိုဝ်းလွႆးလွႆးၼႃႇ။ ၼႆႉ လၢတ်ႈဢဝ်မိုဝ်းလွႆးလွႆး။ ဢဝ်လႄႈ ဢၢႆႈၼႆႉမႃး ဢၼ်ၼႆႉၼႃႇ ဢဝ်လႃႈ။ ပဵၼ်တိုၵ်ႉ ဢေႃႈ တိုၵ်ႉမႃးႁႃ ၺႃးၶဝ်လႃႈ။ ဢေႃႈ သူ ယၢင်ႇၼႆႉ။ ဢေႃႈ ယၢင်ႇ ၵေႃႈၼင်ႈၼႆႉ မႃးႁဵတ်းသင်ဢႃႈ ၼင်ႈဢႃႈ မႂ်းထၢင်ႇၶဝ်ႁေႃႈၵႃးၼႃႇ။ ဢိူဝ်ႈ ၼႆႉယူႇတႄႉတႄႉ တီႈႁဵတ်းၵေႃႈၸိူင်ႉၼႆ တီႈထွမ်ႇၵႂၢမ်းႁူဝ်ႁဵတ်းၼၼ်ႉၼႃႇ ႁူသင်ႇႁဝ်းၸိူင်ႉႁူၸွင်ႇတွင်း။ ယႃႇပေၵိၼ်ယႃႈၵိၼ်လဝ်ႈၼႃႇၼႆႉ။ ဢိူဝ်ႈ ၼႆႉ ႁဝ်းၵိၼ်ယႃႈ ႁဝ်းၵိၼ်လဝ်ႈ မီးလၢႆလဝ်ႈၶဝ် ၼႃႇ ၼႆႉ ယႃႈၼႆႉ လဝ်ႈၼၼ်ႉ။ ဢိူဝ်ႈ လဝ်ႈ ဝႃႈယႃႇပေၵိၼ်ယႃႈ ဢႃးလူဝ်း ဢူၺ်းၼေႃႈ ႁဝ်းလၢတ်ႈသူၼၼ်ႉ မၼ်းပွင်ႇၵၼ်ၼေႃႈၼၼ်ႉ။ မၼ်းပွင်ႇႁင် ၵူၵေႃႈလၢတ်ႈတေႃႇၽႂ်ၵေႃႈ ပိူၼ်ႈတေႁဵတ်းၼင်ႇၼၼ်။ ႁဝ်းဝႃႈ ယႃႇပေႁႂ်ႈၵိၼ်လဝ်ႈ ယႃႇပေႁႂ်ႈၵိၼ်ယႃႈၼႆ။ ဢိူဝ်ႈ ႁူမ်ႈလၢတ်ႈၼၼ်ႉၼေႃႈ။ ဢူၺ်းၼေႃႈ ဢူၺ်း သင်ၵေႃႈၼၼ်ႉ။ ဢဝ်မႃးပဵၼ်ၽူဝ်လႄႈ ၵေႃႈလႆႈၼႃႇၼႆႉ။ ဢမ်ႇပႅတ်ႈၶိုၼ်းၼႃႇ ဢမ်ႇပႅတ်ႈဢႃႈ။ ၵူၵေႃႈလႆႈၵမ်းလၢႆဢႃႈ မီးလုၵ်ႈသွင်သၢမ်ၵေႃႉဢႃႈ။ ၶဝ်သမ်ႉတေၸွႆႈလဵင်ႉလႃႇၵမ်းၼႆႉ။ ဢဝ်မိူဝ်း ၽႂ်ၸွႆႈလဵင်ႉဢႃႈ လုၵ်ႈၵေႃႈမီးတိၼ်မီးမိုဝ်းမၼ်း ဢဝ်ၶႄႇၵိၼ်တင်းၵႆႇ။ ဢလူဝ်းၼေႃႈ ၵူဝ်ၶီႈမဝ်းၼႆႉ ပဵၼ်ၼႆႁႄႉ။ မီးႁဝ်းၵၼ်ၵျိူၵ်ႈၼႆ ၽူဝ်ၵေႃႈၼႆႉ ဢမ်ႇၶီႈလဝ်ႈ ဢမ်ႇၶီႈယႃႈၼႆႉ ၼႆႉၵေႃႈၵိၼ် ဢလူဝ်းၼေႃႈ မဝ်းဢႃႈ မဝ်းပဵၼ်ၼႆ။ ၵဝ်ပဵၼ်ၼႆ ၵဝ်ပဵၼ်ၼႆၵေႃႈ ၽႂ်ဢႃႈ ၵဝ်မႆႈသၢင်ႈၼႆႉ ပေႃးမႆႈဢမ်ႇသၢင်ႈႁၢင်ႈၵဝ်ၵေႃႈလႄႈ တႆးၵေႃႉၵဝ် ၵဝ်ၵေႃႈဢမ်ႇမဝ်း။ ၵဝ်ယူႇမႃးၸွမ်းမႆႈ 100 ဝၼ်း 1000 ပီ ၵဝ်ၵိၼ်လဝ်ႈ မႆႈႁၼ်တီႈလႂ် မႆႈသၢင်ႈႁႂ်ႈၵဝ်ၵိၼ် ၵဝ်ႁဵတ်းၸွမ်းမႆႈ ၵဝ်ၽိတ်းဢႃႈ။ ပွင်ႇၵၼ်ဢိူဝ်ႈ ၵဝ်လၢတ်ႈဝႃႈ ယႃႇပေၵိၼ်လဝ်ႈ ယႃႇပေၵိၼ်ယႃႈၼႆဢိူဝ်ႈ ယႃႇပေၵိၼ်ယႃႈ ယႃႇပေၵိၼ်လဝ်ႈၼႆ မၼ်းၸႂ်ႈလႄႈဝႃႈ ႁႂ်ႈၵႂႃႇၵိၼ်လဝ်ႈ ၵိၼ်လဝ်ႈႁႃႉ ၵိၼ်ၼမ်ႉႁႃႉၼႆ မဝ်ပဵၼ်ၼႆၼႄႇ။ ပေႃးၵိၼ်ၼမ်ႉမၼ်းတေမဝ်ႁႃႉ ၵေႃႈၵိၼ်လဝ်ႈၸင်ႇၵွႆႈမဝ်။ ဢူႈ ႁၼ်ၵူၼ်းၵိၼ်ၼမ်ႉၵတ်းမဝ်မီးၼႆလႄႈ။ သႅၼ်ထၢမ်တႄႉၼေႃႈ။ ဢဝ်လူၺ်း တေႁိုဝ်ၼႃႇ ၵမ်းၼႆႉ တေဢဝ်ၼွၼ်းတီႈလႂ် ၵမ်းၼႆႉၼႃႇ ၼွၼ်းတီႈၼႆႈလႃႈ ဝၼ်းၼၼ်ႉ။ ၽႅၼ်ႇလိၼ်ၵူၼ်းၵိၼ်လဝ်ႈၼႆႉ သွၵ်ႈၵေႃႈၼွၼ်းလႆႈဢႃႈ ၸႂ်ႈထုၼ်းလႃႈႁွင်ႉၼႆၼႃႇ။ ငိၼ်းၼႃႇ ငိၼ်း။ ဢမ်ႇထွမ်ႇမူင်ႈ မီးႁူဝႆႉႁႅင်း မီးႁူတိတ်းႁူလၢႆလၢႆ ဢမ်ႇထွမ်ႇမူင်ႈ။ ၵေႃႈႁၢမ်ႈၵူၼ်းၶီႈလဝ်ႈ ၸိူင်ႉသူလူး ႁဝ်းတေၵႂႃႇထွမ်ႇႁႂ်ႈၼႃႇ။ ႁဝ်းဢမ်ႇၸႂ်ႈၶီႈလဝ်ႈ ၶီႈလဝ်ႈၼႆႉ ပဵၼ်ၼွႆႉမူ ႁဝ်းၼႆႉ ႁဝ်းပဵၼ်ၵူၼ်းၵိၼ်လဝ်ႈ ၶီႈလဝ်ႈၽႂ်ၵိၼ် ၵေႃႈတူၺ်းႁိူၼ်းၶႄႇ ၶီႈလဝ်ႈပဵၼ်ၼွႆႉ။ ဢလူဝ်း လႄႈတေႃႇၵူၼ်းၶီႈလဝ်ႈ ၵူၼ်းမဝ်ၼႆႉ ဢလူဝ်း မၼ်းဢမ်ႇႁူႉတီႈပွင်ႇတီႈလႅင်းမၼ်းသင်။ ႁိူၺ်း ၶၼၢတ်ႈႁႄႉ ၶၼၢတ်ႈႁႄႉ ယႃႇလၢတ်ႈ ၽႂ်ဢမ်ႇၸၢင်ႈလၢတ်ႈဢႃႈ။ မၼ်းမီးလၢႆမွင်းလၢႆယၢမ်းမၼ်းၼႄႇၼႄႇ။ ဢဝ် ပေႃးဝႃႈမႃး ယႃႇပေမႃးလိုၵ်ႉ ယႃႇပေမႃးလိုၵ်ႉၼႄႇ ပေႃးမီးလၢႆမွင်းၼႄႇ ၶႃႈၼႄႇၼႄႇ။ တေထိုင်မီးလၢႆမွင်း ၼႆႉယီႈမႂ်း ဢမ်ႇသိုဝ်ႉပၼ်ၵဝ်ႁဵတ်းပွၵ်ႈ။ ၵဝ်ထၢမ်တႆးၵေႃႉၵဝ်ဝႃႈ မီး 1 မွင်းဢႃႈ မိူဝ်ႈလႂ်ဢႃႈ။ ပေႃးယႃႇပေမႃးလိုၵ်ႉၼႄႇ ႁႂ်ႈမႃးၸဝ်ႉၼႄႇ ၼႆႉၵေႃႈ ၵဝ်ၽိတ်းထႅင်ႈဢႃႈ။ ပဵၼ်ၼႆဝႃႈ။ လၢတ်ႈသင်ၵေႃႈၽိတ်း လၢတ်ႈသင်ၵေႃႈၽိတ်းဝႃႈၼႆ။ ၶွင်ၵႂၢမ်းမေးၵေႃႈၽိတ်း ဢီႈသင်ၵေႃႈၽိတ်း ၵဝ်ႁဵတ်းၸွမ်းၵႂၢမ်းမၼ်းတႄႉတႄႉဝႃႈ ၵဝ်ၽိတ်း။ ၵဝ်ပဵၼ်ၼႆၵေႃႈမႃးဢဝ်။ ႁဝ်းၵေႃႈမႃးဢဝ်လွၵ်ႇ ပေႃးႁူႉဝႃႈပဵၼ်ၼႆၼႆ။ ဢဝ်ၵေႃႈမႃးဝႆႉ ၸႂ်ႈ တႃႇလဵဝ်ဢဝ်ၼွၼ်းၵွၼ်ႇၼႄႇ။ ၼွၼ်းတီႈၼႆႈဢႃႈ လူဝ်ႇမႃးၼွၼ်းၸွမ်း။ ပေႃးႁဝ်းၼွၼ်းတီႈၼႆႈ ႁဝ်းတေဢမ်ႇလႆႈၼွၼ်းတီႈၼၼ်ႈလူး။ မဵဝ်းၽူဝ်မေးၼႆႉ မဵဝ်းပဵၼ်ၼွၼ်းၵူပ်ႉၵၼ်ၼႄႇ။ ဢလူဝ်း ဝႃႈၼၼ် ၶိုၼ်းၼႆႉ ၶိုၼ်းၼွၼ်းၸွမ်းသူ ႁဝ်းဢမ်ႇမီးလူမ်းမၼ်းႁေ ႁဵတ်းၶမ်ႈၼႆႉၼႄႇ။ ႁဝ်းဢမ်ႇၶႂ်ႈၼွၼ်းၸွမ်းသူ။ တေၼွၼ်းၸွမ်းၵၼ်ၼႆႉ တွင်ႈမီးလူမ်းမၼ်းႁေၵႂႃႇ မီးလူမ်းမၼ်းႁေၵႂႃႇ မီးလူမ်းမၼ်းႁေၵႂႃႇ မီးလူမ်းမၼ်းႁေၵႂႃႇ။